ceva sabbe sattā bhavantu sukhī sattā na paro paraṃ nikubbetha nātimaññetha kattha. ၶူးဝႃးဝုၼ်းၸုမ် မႃးတၢင်ႇတီႈ ၽြႃးၸွမ်သီႇရီႇ တီႈသိုဝ်ႈလိုဝ်းၶႃႈ မိူဝ်ႈၼႆႉၼေႃႈ။ ဢေႃႈ ဝၼ်းထီႉ 27 ဝၼ်း 1 လိူၼ် 2024 ၶူးဝႃးဝုၼ်းၸုမ် မႃးတၢင်ႇတီႈ ထၢတ်ႈၵွင်းမူးၸွမ်သီႇရီႇ တီႈသိုဝ်ႈလိုဝ်းၶႃႈ။ ဢေႃႈ ၶူးဝႃးဝုၼ်းၸုမ် မႃးတၢင်ႇတီႈ ထၢတ်ႈၵွင်းမူးၸွမ်သီႇရီႇ တီႈသိုဝ်ႈလိုဝ်းၶႃႈ ယင်းၸမ်ႁိမ်းမိူင်းယၢင်းၼႆႉၶႃႈၼေႃႈ။ အခု မြင်တွေ့ရတဲ့ အရာတော့ မိုင်းပွန်ဆရာတော်ဘုရားကြီး ရှမ်းအရှေ့ဒေသ အထူးဒေသ ၄ မှာ သာသနာ မိုင်းပွန်ဆရာတော်ဘုရားကြီး သိုဝ်ႈလိုဝ်းဒေသမှာရှိတဲ့ စွမ်စေတီ စေတီတော်ကို လာရောက်ပြီးတော့ ထီးတော်တင်လှူတဲ့ အခမ်းအနားပဲ ဖြစ်ပါတယ်။ မြန်မာပြည်ကြီး အေးချမ်းပါစေ။ ရှမ်းပြည်နယ်ကြီး အေးချမ်းပါစေ။ ဒကာဒယကာမများ ဘေးကင်းကြပါစေ။ အန္တရာယ်ကင်းကြပါစေ။ ဢေႃႈ ၼႆႉပဵၼ်ပီႈၼွင်ႉၶဝ် ပႂ်ႉဢဝ်ၽူၼ်ငိုၼ်းၽူၼ်ၶမ်းၶႃႈ။ ဢေႃႈ ၽၢႆႇပုၼ်ႉၼႆႉ ပဵၼ်မိူင်းယၢင်း သိုဝ်ႈလိုဝ်းၶႃႈၼေႃႈ၊ ထုင်ႉမိူင်းယၢင်း သိုဝ်ႈလိုဝ်း။ ၶူးဝႃးသိၼ်ထမ်းဝုၼ်းၸုမ် မႃးတၢင်ႇတီႈ ၵွင်းမူး ထၢတ်ႈၸွမ်သီႇရီႇ ၶဵတ်ႇမၢႆ 4 တီႈသိုဝ်ႈလိုဝ်းၼႆႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ အခုရောက်တဲ့နေရာကတော့ မိုင်းပွန်ဆရာတော်ဘုရား ဦးဆောင်ပြီးတော့ ထၢတ်ႈၸွမ်စေတီ စေတီတော်ကို ထီးတော်တင်လှူခြင်းပဲ ဖြစ်ပါတယ်။ အထူးဒေသ ၄ သိုဝ်ႈလိုဝ်းမြို့နယ်ထဲမှာ ထီးတင်လှူနေခြင်းပဲ ဖြစ်ပါတယ်။ ဒကာဒယကာမများအားလုံး ဘေးရန်ခပ်သိမ်း ငြိမ်းကြပါစေ။ စစ်ဘေးစစ်ဒဏ် ဘေးရန်ကနေ ကင်းဝေးကြပါစေ။ အန္တရာယ်မရောက်ကြပါစေ။ ဢေႃႈ ထၢတ်ႈၸွမ်သီႇရီႇၶႃႈၼေႃႈ။ ဢေႃႈ ၼႆႉပဵၼ်ၶူးဝႃးဝုၼ်းၸုမ်ႁဝ်း မႃးတၢင်ႇတီႈ ၽြႃးထၢတ်ႈၸွမ်သီႇရီႇ ၶဵတ်ႇမၢႆ 4 သိုဝ်ႈလိုဝ်းၼႆႉၶႃႈၼေႃႈ။ ဂဟ ၵႃႇရၵ တိထေႃး သီ ပုၼၵေႁ ၼၵသီ သပ်ႉပတေပ သုၵပ ၵ ၵဟၵုတင် ဝိသင်ၶတင် ဝိသင်ၵရၵတင် သေ သေ ၼၵသီ သပ်ႉပတေပ သုၵပ ၵ ၵဟၵုတင် ဝိသင်ၶတင် ဝိသင်ၵရၵတင် သေ တၼ်တၼ်ႁႃၼင် ၵယမသ်သၵတိ ဢၼေၵသတိသင်သရၼ် သင်သဝေသင် ဢၼေပိသင် ၵဟၵႃႇရင် ၵဝေသ တေႃး တုၵ်ႉၶသတိ ပုၼပုၼင် ၵဟၵႃႇရၵ တိထေႃး သီ ပုၼၵေႁ ၼၵသီ သပ်ႉပတေပ ၶူးဝႃးဝုၼ်းၸုမ် မႃးတၢင်ႇတီႈ ထၢတ်ႈၸွမ်သီႇရီႇ တီႈၸႄႈတွၼ်ႈၶိုၵ်ႉတွၼ်း မၢႆ 4 တီႈသိုဝ်ႈလိုဝ်းၼႆႉၶႃႈၼေႃႈ။ လႆႈႁွင်ႉဝႃႈ ထၢတ်ႈၸွမ်သီႇရီႇၼႆႉၶႃႈ။ ဢေႃႈ ပေႃႈထဝ်ႈတိပ်ႉႁဝ်းၶဝ် ႁဵတ်းပဵၼ်ငဝ်ႈသႃႇသၼႃႇလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁူမ်ႈၵၼ်လူႇတၢၼ်း သၢင်ႈပဵၼ်ပုၼ်ႈပႃႇရမီႇ ၶူးဝႃးဝုၼ်းၸုမ်ၼႆႉတီႈၶႃႈ။ ဢေႃႈ အခု ထီးတော်တင်လှူနေတာတော့ အရိညဝႃတီ မိုင်းပွန်ဆရာတော်ဘုရားကြီး ရှမ်းပြည်နယ် အရှေ့ပိုင်း အထူးဒေသ ၄ သိုဝ်ႈလိုဝ်းဒေသမှာ ဒီစေတီရဲ့နာမည်ကတော့ စွမ်သီရိစေတီလို့ ခေါ်ပါတယ်။ အခု ထီးတော်တင်လှူနေခြင်းပဲ ဖြစ်ပါစေ။ ထီးတော်တင်လှူနေခြင်းပဲ ဖြစ်ပါတယ်။ အားလုံး ကြည့်ရှုကြတဲ့ ဓမ္မမိတ်ဆွေ ပရိသတ်များအားလုံး အန္တရာယ်ကင်း ဘေးရှင်းကြပါစေ။ ကြံတိုင်းအောင် ဆောင်တိုင်းမြောက်ကြပါစေ။ ဘေးရန်အပေါင်းမှ ဝေးကွာကြပါစေ။ စစ်ဘေးစစ်ဒဏ်မှ လွတ်ကင်းကြပါစေ။ တိုင်းပြည်ကြီး အမြန်အေးချမ်းပါစေလို့ ဆုတောင်းမေတ္တာပို့ပါတယ်။ ကုသိုလ်ရသူအားလုံး ဘေးကင်းကြပါစေ၊ ရန်ကင်းကြပါစေ၊ အန္တရာယ်ကင်းကြပါစေ။ ဢေႃႈ ၸိူဝ်းပရိသၢတ်ႈႁဝ်းၶဝ် ၸိူဝ်းဢၼ်လႆႈႁူႉလႆႈႁၼ် ၼႆႉ ပိုင်ႈဢိင်ၵုင်ႇၵုၼ်းမုၼ်ငဝ်း ၽြႃး တြႃး သင်ႇၶႃႇ သြႃႇၸဝ်ႈၶူးဝႃး သြႃႇၸဝ်ႈသင်ႇၶႃႇၸဝ်ႈၶဝ် ႁႂ်ႈလွတ်ႈၽေးၶဵၼ် ႁႂ်ႈလႆႈၸဵဝ်းၵတ်းယဵၼ်သေၵမ်းၶႃႈ။ ႁႂ်ႈလွတ်ႈၽေးသိုၵ်းၽေးသိူဝ် ၽေးတႂ်ႈၽေးၼိူဝ် ႁႂ်ႈလႆႈလွတ်ႈၵၢင်း ယႃႇပေႁႂ်ႈလႆႈမီးလွင်ႈလူႉလွင်ႈသုမ်း ႁႂ်ႈလႆႈၵတ်းယဵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်လွတ်ႈၽေးၶဵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ၼႆႉပဵၼ်ပွႆးတၢင်ႇတီႈ ထၢတ်ႈၸွမ်သီႇလီ သိုဝ်ႈလိုဝ်းၶႃႈၼေႃႈ။ ၸမ်ၵၼ်တင်းမိူင်းယၢင်းဢႃႈၶႃႈ။ မိူင်းယၢင်းသိုဝ်ႈလိုဝ်း တီႈတၢင်းၽႄ ၵႂႃႇမိူင်းၽႅၼ် မိူင်းပွၵ်ႉ ၸမ်ၶဝ်ႈၵႂႃႇမိူင်းယၢင်း ၸမ်ၽႄၵႂႃႇသိုဝ်ႈလိုဝ်း မိူင်းလႃး ပဵၼ်တီႈႁိမ်းၼၼ်ႉၶႃႈဢေႃႈ။ ၼႆႉပဵၼ်တီႈတၢင်ႇတီႈ ထၢတ်ႈၸွမ်သီႇလီၼႆၶႃႈ ပီႈၼွင်ႉၶဝ်။ ၸိူဝ်းလႆႈႁၼ် လႆႈလူႇ လႆႈဝႆႈ ႁႂ်ႈလႆႈပဵၼ်ၽွၼ်းလီၵုသူဝ်ႇ ၵွင်းမူးသူႇယႂ်ႇသူႇလူင် တႄႉတႄႉၶႃႈၼႆႉ။ ၽူၼ်ငိုၼ်းၽူၼ်ၶမ်းတူၵ်းဢႃႈၶႃႈ ပီႈၼွင်ႉၶဝ် ဢွၼ်ၵၼ် ဝႃႈဢဝ်ၽူၼ်ငိုၼ်းၽူၼ်ၶမ်း ၽူၼ်ႁႃၵႅဝ်ႈၶႃႈ။ ဢေႃႈ ၵၢၼ်ၽႂ်ၵၢၼ်မၼ်း ၸိူဝ်းလူဝ်ႇႁဵတ်းၵေႃႈႁဵတ်းၼႆၶႃႈၼေႃႈ။ တပ်ႉလူဝ်ႇသႄႉၼႄးၵၼ်ၶႃႈ။ ဢၼ်လႂ်ပဵၼ်ၵုသူဝ်ႇၶႃႈ ၵၢၼ်မုၼ်ၸဝ်ႈၵေႃႈ မုၼ်ၸဝ်ႈတေႁဵတ်း ၵၢၼ်ၵူၼ်းႁိူၼ်းၵေႃႈ ၵူၼ်းႁိူၼ်းႁဵတ်းၼႆၶႃႈၼေႃႈ။ သေတွၼ်ႈလႂ်သေတွၼ်ႈၼၼ်ႉ သူင်ႇမဵတ်ႉတႃႇထိုင် ပီႈၼွင်ႉႁဝ်းၶဝ် ၵူႈပႃႈၵူႈၽၢႆႇ ႁႂ်ႈလႆႈလွတ်ႈၽေးၶဵၼ် ႁႂ်ႈလႆႈၵတ်းယဵၼ်သေၵမ်း ႁႂ်ႈလႆႈလွတ်ႈၽေးသိုၵ်းၽေးသိူဝ် ႁႂ်ႈလႆႈလွတ်ႈၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၵူႈၵၢၼ်ၵူႈၵျွင်းသေၵမ်းၶႃႈ။ ဢေႃႈ ၶိုၼ်ႈမိူဝ်းၶႃႈ ၵွင်းမူးထၢတ်ႈႁဝ်း။ ၵၢၼ်ဢၼ်ၼၼ်ႉ ပႂ်ႉၶၢဝ်းယၢမ်းမၼ်းလႆႈၶႃႈၼေႃႈ။ မီးၶိင်ႇၶၢဝ်းယၢမ်းၸိူင်ႉႁိုဝ်ၵေႃႈ တူၺ်းသၢႆငၢႆမၼ်းၼႆႉ ၶိုင်သၢင်ႈႁၢင်ႈပွင်ၵႂႃႇ။ ဢေႃႈ ပေႃးၵႃႈတေၵုမ်ႇပႂ်ႉၶၢဝ်းယၢမ်း ၵၢၼ်ဢၼ်တေၵႂႃႇတၢင်းၼႃႈၼၼ်ႉ မၼ်းယဝ်ႉလႆႈၶႃႈ။ ဢၼ်လူဝ်ႇတၢင်ႇတီႈၵေႃႈတၢင်ႇ ဢၼ်လူဝ်ႇႁဵတ်းၵၢၼ်သင်ၵေႃႈႁဵတ်းၶႃႈ။ ၵၢၼ်ပႃႇၵၢၼ်မၼ်းၼေႃႈ ပွင်ႇၸႂ်ၸိူင်ႉၼႆၶႃႈ။ ဢမ်ႇလူဝ်ႇဝႃႈ ၽၢႆႇၼိုင်ႈတုၵ်ႉ ၽၢႆႇၼိုင်ႈသုၵ်ႉ တိုၵ်ႉမႃးႁဵတ်းၼႆဝႃႈၼႆ ယႃႇပေဝႃႈၼေႃႈ။ ၼႆႉသူင်ႇမဵတ်ႉတႃႇပၼ် ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၵူႈယူႇၵူႈမူႇၵူႈၸုမ်း ႁႂ်ႈမီးလွင်ႈတၢင်း ၵတ်းယဵၼ်ၸႂ် ပွင်ႇၸႂ်ၼိူဝ်ၵၼ်သေၵမ်း။ ၼႂ်းၵၢၼ်မုၼ်ၸဝ်ႈၵေႃႈ မုၼ်ၸဝ်ႈႁဵတ်းၼၼ်ႉၶႃႈၼႃႇၼေႃႈ။ ၵၢၼ်ၵူၼ်းႁိူၼ်းၵေႃႈ ၵူၼ်းႁိူၼ်းႁဵတ်းၶႃႈ။ ဢေႃႈ ၵၢၼ်ပႃႇၵၢၼ်မၼ်းၶႃႈ။ ပေႃးၵုမ်ႇပႂ်ႉၶၢဝ်းယၢမ်းၼႆ မၼ်းပဵၼ်ၼႆၶႃႈၼေႃႈ။ ဢေႃႈ ၼႆႉမၼ်းပႂ်ႉၶၢဝ်းယၢမ်းၶႃႈ။ ဢၼ်လူဝ်ႇႁဵတ်းၼႆႉၼႆႉၵေႃႈ ႁဵတ်းၼႆႉၼႆႉ ႁႂ်ႈၸဵဝ်းယဝ်ႉၸဵဝ်းတူဝ်ႈ။ ပေႃးယဝ်ႉတူဝ်ႈၵေႃႈ မၼ်းလႆႈတမ်းၸႂ်ဝၢင်းၸႂ်ၼႆၶႃႈ။ ဢေႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း။ ႁႂ်ႈလႆႈပဵၼ်ၽွၼ်းလီၵုသူဝ်ႇ ၵူႈၵေႃႉၵူႈၵူၼ်းသေၵမ်း။ အားလုံးသော ဓမ္မမိတ်ဆွေများအားလုံး အန္တရာယ်ကင်း ဘေးရှင်းကြပါစေ။ အခု ထၢတ်ႈၸွမ်သီႇရီႇ ၸွမ်သီႇရီႇ စေတီတော်ကို မိုင်းဘုန်းဆရာတော်ဘုရားကြီး ဦးဆောင်ပြီးတော့ စေတီအား ထီးတော်တင်လှူခြင်းပဲ ဖြစ်ပါတယ်။ ဖူးတွေ့ရတဲ့ ပရိသတ်များအားလုံး ကျန်းမာချမ်းသာ အန္တရာယ်ကင်း ဘေးရှင်းကြပါစေလို့ ဆုတောင်းမေတ္တာပို့သအပ်ပါတယ်။ မြန်မာပြည်ကြီး အမြန်ဆုံး အေးချမ်းကြပါစေ။ Sabbamaṅgalaṃ rakkhantu sabbadevatā sabbabuddhānubhāvena sadā sotthī bhavantu no. Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sotthī bhavantu no. Bhavatu. ပေႃးဝႃႈႁဝ်းတေၵိုတ်းလၢႆႉၽဝ်ႇၼႆၶႃႈၼေႃႈ။ မၸႃႇၶိင်ႇမႃး တီႈလၢႆႉထူၼ်ႈၼိုင်ႈၵေႃႈ ယႃႇတမ်းမႃးတေႃႇမႄႈ အားလုံး သာဓု ၵေႃႈၸႃႉပႃး။ Saṅghānubhāvena sadā sotthī bhavantu no. သႃႇထု သႃႇထု သႃႇထု။ ဢလူဝ်း လႆႈၵုသူဝ်ႇၼင်ႇၵၼ်ၶႃႈၼေႃႈ ပီႈၼွင်ႉၶဝ် ယူႇၼႂ်းၵႄႈသသုၵ်ႉသတုၵ်ႉၵေႃႈ ႁႂ်ႈလႆႈမီး လွင်ႈၸႂ်ႁူမ်ၸူမ်း သႃႇထု ဢၼုမေႃးတၼႃႇၸွမ်း တၢင်းလီ ၶူးဝႃးဝုၼ်းၸုမ်ႉႁဝ်း ၵိုတ်းလိုဝ်ႈလႄႈ ပွင်ၵၢၼ်သႃႇသၼႃႇၵႂႃႇၼႆၶႃႈၼေႃႈ။ ဢေႃႈ တပ်ႉလူဝ်ႇပႂ်ႉထႃႈ။